တီႈၼႂ်းမိူင်းမၢၼ်ႈၼႆႉ ၸဵမ်ဝဵင်းယႂ်ႇဝဵင်းလူင် မိူၼ်ၸိူင်ႉၼင်ႇ ဝဵင်းတႃႈၵုင်ႈ ဝဵင်းမၼ်းတလေး ႁူမ်ႈပႃးထိုင် ဝၢၼ်ႈၼွၵ်ႈၼႂ်းဝဵင်းတင်းသဵင်ႈ တင်ႈတႄႇဢဝ်မိူဝ်ႈၶၢဝ်းမႆႈပီ 2021 ဝၢႆးသေသိုၵ်းမၢၼ်ႈသိမ်းဢႃႇၼႃႇမႃးယဝ်ႉၼႆႉ ၾႆးဢမ်ႇတွၼ်ႉမႃးမၢၼ်ႇသေပွၵ်ႈယဝ်ႉ။ ပၢၼ်လႂ်သေဢမ်ႇဝႃႈ ၾႆးဢမ်ႇတွၼ်ႉမႃးမၢၼ်ႇသေပွၵ်ႈ ဢၼ်ဝႃႈၼၼ်ႉ ထုၵ်ႇမႅၼ်ႈယူႇ။ ၵူၺ်းၵႃႈ ၽွင်းယၢမ်းမိူဝ်ႈလဵဝ်ၼႆႉတႄႉ ပဵၼ်ဢၼ်ႁၢင်ႈႁၢႆႉၼႃႇသေပိူၼ်ႈသေ ပေႃးထိုင်မႃးၶၢဝ်းမႆႈၼႆႉ ယိင်ႈၶႅၼ်းတေႁၢင်ႈႁၢႆႉမႃးလိူဝ်သေၵဝ်ႇထႅင်ႈၵွၼ်ႇ။ မွင်းဝႃႈ သိုၵ်းမၢၼ်ႈသိမ်းဢႃႇၼႃႇၵူၺ်းယဝ်ႉ ယေးငိုၼ်းၸိူဝ်းပဵၼ် ၵမ္ၢႉပၢၼ်ႇ ဢႃႇသျႃႉၽုၼ်ႉၽျူဝ်းယေးပၢၼ်ႇ ဢၼ်ထုၵ်ႇဢွၵ်ႇပၼ်ငိုၼ်း တႃႇႁႅင်းၵၢၼ်ၾႆးၾႃႉမိူင်းမၢၼ်ႈၼၼ်ႉၵေႃႈ ၶိုၼ်းသုၵ်ႉလင်ၵႂႃႇပႅတ်ႈၵမ်းလဵဝ်ယူႇ။ ၵုမ်ႇပၼီႇ GE ဢမေႇရိၵၢၼ်ႇ ဢၼ်မႃးၵေႃႇသၢင်ႈ တႃႇႁဵတ်းဢွၵ်ႇႁႅင်းၾႆးၾႃႉ တီႈမဵင်းၶျၢၼ်ႇၼၼ်ႉၵေႃႈ ယႃႉပႅတ်ႈလိၵ်ႈၶေႃႈမၢႆမၼ်းသေ ပွၵ်ႈမိူဝ်းၶိုၼ်းၵႂႃႇပႅတ်ႈယူႇ။ ၵုမ်ႇပၼီႇၾရၢင်ႇ ဢၼ်ဢၢင်ႈမႃးလူင်းတိုၼ်း တႃႇႁဵတ်းဢွၵ်ႇႁႅင်းၾႆးၾႃႉ လူၺ်ႈႁႅင်းၼမ်ႉၼၼ်ႉၼႆၵေႃႈ ဢမ်ႇပဵၼ်မႃးယဝ်ႉ။ ဢမ်ႇလိူဝ်သေ ၵုမ်ႇပၼီႇၶႄႇ ဢၼ်ဢၢင်ႈမႃးႁဵတ်းဢွၵ်ႇႁႅင်းၾႆးသႅင်လႅတ်ႇၼၼ်ႉၵေႃႈ ၶိုၼ်းထွႆလင်ၵႂႃႇပႅတ်ႈယူႇ။ လွင်ႈဢၼ်ၶွင်ႇသီႇသိုၵ်းမၢၼ်ႈ ဢၢင်ႈသိုဝ်ႉဢဝ်ႁႅင်းၾႆးၾႃႉ တီႈမိူင်းၶႄႇ မိူင်းထႆး မိူင်းဢိၼ်းတီးယႃး မႃးဝႃႈၼႆယူႇသေတႃႉ ၵွပ်ႈဝႃႈ ဢမ်ႇပႆႇမီးလွင်ႈယုမ်ႇယမ်သင်လႄႈ တိုၵ်ႉလႆႈဢဝ်ၶၢဝ်းယၢမ်းမၼ်း ယိုတ်ႈႁိုင်ၵႂႃႇပႅတ်ႈယူႇ။ လွင်ႈဢၼ်ၾႆးလႆႈမွတ်ႇယူႇၼႆႉ ၽၢႆႇၶွင်ႇသီႇသိုၵ်းမၢၼ်ႈၶဝ်တႄႉ ဢဝ်လွင်ႈတၢင်းဢၼ်ဝႃႈ ၵွပ်ႈပိူဝ်ႈၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း NUG PDF ၶဝ် ယႃႉပႅတ်ႈသဝ်လၵ်းၾႆးလႄႈ ၸင်ႇလႆႈယွမ်းသေ ပွႆႇပၼ်ၾႆးဝႃႈၼႆယူႇ။ သဝ်လၵ်းၾႆးဢၼ်လႆႈပွႆႇသႂ်ႇတီႈၾႆးၾႃႉႁွင်ႈၼမ်ႉပလူးၶျွင်းၼၼ်ႉၵေႃႈ လႆႈသုမ်းၵႂႃႇပႅတ်ႈ 70 မႅၵ်ႉၵႃႇဝတ်ႉယဝ်ႉဝႃႈၼႆယူႇ။ ၵူၺ်းၵႃႈ ၶႂ်ႈဝႃႈၸိူင်ႉႁိုဝ်ၵေႃႈဝႃႈယဝ်ႉ ငဝ်ႈႁၢၵ်ႈပၼ်ႁႃဢၼ်ၼႆႉတႄႉ ပဵၼ်ယွၼ်ႉလၢႆးၸတ်းၵၢၼ်ၼၼ်ႉ လုမ်းလုမ်းယဝ်ႉ။ ၵွပ်ႈဝႃႈ ဢမ်ႇမီးၽႅၼ်ၵၢၼ်ၶၢဝ်းပွတ်းၶၢဝ်းယၢဝ်းသေ ၵူၺ်းၵုမ်ႇမုင်ႈၵႄႈပၼ်ႁႃဢၼ်ပဵၼ်ယူႇမိူဝ်ႈလဵဝ်ၼႆႉၵူၺ်းလႄႈ ႁူႉတေပဵၼ်ၸိူင်ႉၼႆၵႂႃႇယူႇတိၵ်းတိၵ်းၵူၺ်း။ တွၼ်ႈၼင်ႇမိူဝ်ႈလဵဝ် ယင်းဢမ်ႇပႆႇႁွတ်ႈထိုင်ၶၢဝ်းမႆႈ ၸဵမ်ဝဵင်းယႂ်ႇဝဵင်းလူင်ၵေႃႈ 1 ဝၼ်းၼႆႉ ၾႆးမွတ်ႇယူႇ 5 ၸူဝ်ႈမူင်းထိုင် 10 ၸူဝ်ႈမူင်းၼႆႉ ပုင်ႇမၢၼ်ႇသေ မၢင်ဝဵင်းၼႆႉသမ်ႉ ဝၢႆးသေသိုၵ်းမၢၼ်ႈသိမ်းဢႃႇၼႃႇယဝ်ႉ မွတ်ႇပႅတ်ႈပဵၼ် 4-5 ဝၼ်းၵေႃႈ ယင်းမီးၵွၼ်ႇ။ မိူၼ်ၸိူင်ႉၼင်ႇ ဝဵင်းလူင်တႃႈၵုင်ႈၼၼ်ႉ ၼႂ်းၶၢဝ်းတၢင်း 3 ဝၼ်းလုမ်းလုမ်း လႆႈၾႆးဢဝ် 2 ၸူဝ်ႈမူင်းၵူၺ်းၵေႃႈမီး။ မၢင်ၵေႃႉၼႆႉ တီႈႁိူၼ်းဢမ်ႇမီးၼမ်ႉတႃႇဢၢပ်ႇယဝ်ႉလႄႈ လႆႈလႅၼ်ႈၵႂႃႇဢၢပ်ႇတီႈၵျွင်းမုၼ်ၸဝ်ႈ လႆႈသိုဝ်ႉဢၢပ်ႇဢဝ် ၸိူဝ်းၼႆႉၵေႃႈမီးၵွၼ်ႇ။ မိူဝ်ႈလဵဝ်ၾႆးၼႆႉ မၼ်းၶႂ်ႈမွတ်ႇမိူဝ်ႈလႂ်ၵေႃႈမွတ်ႇသေ ဢမ်ႇမီးၶေႃႈပၼ်ၾၢင်ႉထိုင်ၵူၼ်းမိူင်း လူင်ႈၼႃႈဝႆႉဢွၼ်တၢင်းသင်ယဝ်ႉ။ ပေႃးဝႃႈၾႆးမႃးဢမ်ႇမၢၼ်ႇၼႆၵေႃႈ ၵူၼ်းမိူင်းတႄႉ ၵႃႈၸႂ်ႉၸၢႆႇၵေႃႈ သမ်ႉသဵင်ႈၼမ်မႃးလိူဝ်ၵဝ်ႇသေ တေႃႇဢမ်ႇသင် ယွၼ်ႉသိမ်းဢႃႇၼႃႇၼႆႉၵူၺ်းသေ သမ်ႉပေႃးလႆႈၵိၼ်းၸႂ်ယူႇယဝ်ႉ။ ၵမ်းၼႆႉသမ်ႉ မႆႈၼိုင်ႈမႆႈသွင် မႃးသွၼ်ႉၵၼ်ယူႇ။ ပေႃးဢဝ်ၸွမ်းသဵၼ်ႈမၢႆပီ 2020 ၼၼ်ႉဝႃႈၼႆၸိုင် ၵူၼ်းမိူင်းမၢၼ်ႈၼိုင်ႈၵေႃႉၼႆႉ ၸႂ်ႉၾႆးၾႃႉယူႇ 429 ယူႇၼိတ်ႉၼႆယဝ်ႉ။ ပေႃးဢဝ်တၢင်ႉႁႅင်းၾႆးၾႃႉ ဢၼ်ၵူၼ်းမိူင်းမၢၼ်ႈပတ်းပိုၼ်ႉ ၸႂ်ႉတိုဝ်းယူႇၼၼ်ႉၸိုင် မီး 4000 မႅၵ်ႉၵႃႇဝတ်ႉဝႃႈၼႆ။ ဢၼ်ႁႅင်းၼမ်ႉမိူင်းမၢၼ်ႈ ႁဵတ်းဢွၵ်ႇလႆႈၾႆးၾႃႉသမ်ႉ မီးထိုင် 3000 မႅၵ်ႉၵႃႇဝတ်ႉၵူၺ်း။ ပေႃးထိုင်ၶၢဝ်းမႆႈသေ ႁႅင်းၼမ်ႉယွမ်းလူင်းၼႆ ငဝ်းလၢႆးမၼ်း ယိင်ႈၶႅၼ်းႁၢင်ႈႁၢႆႉမႃးလိူဝ်သေၼႆႉထႅင်ႈၵွၼ်ႇ။ ၸုမ်းႁဵတ်းဢွၵ်ႇႁႅင်းၾႆးၾႃႉ NEP ဝၢင်းၽႅၼ်ဝႆႉဝႃႈ ပေႃးထိုင်မႃးပီ 2030 ၼႆႉ ဢၼ်ႁႂ်ႈၵူၼ်းမိူင်းႁူဝ်ပၢၵ်ႇတဵမ် ၸႂ်ႉၾႆးၾႃႉလႆႈဝႃႈၼႆၼၼ်ႉ တပ်ႉသိုၵ်းမၢၼ်ႈသမ်ႉ သိမ်းဢႃႇၼႃႇၵႂႃႇပႅတ်ႈယဝ်ႉလႄႈ တူၺ်းဢဝ်ၽၢင်ႁၢင်ႈဢၼ်ပဵၼ်ယူႇမိူဝ်ႈလဵဝ်ၼႆႉသေ တႃႇတေပဵၼ်လႆႈၸိူင်ႉၼင်ႇဢၼ်ဝႃႈၼၼ်ႉတႄႉ ဢမ်ႇငၢႆႈယဝ်ႉ။ ပေႃးထိုင်မႃးပီ 2025 ၼႆႉ လၢမ်းၶၢတ်ႈဝႆႉဝႃႈ လွင်ႈၸႂ်ႉၾႆးၾႃႉၼႆႉ လူဝ်ႇထိုင် 8000 မႅၵ်ႉၵႃႇဝတ်ႉလႄႈ ဢၼ်ႁဵတ်းဢွၵ်ႇပၼ်လႆႈယူႇပုင်ႇမၢၼ်ႇၼႆႉသမ်ႉ မီး 3000 မႅၵ်ႉၵႃႇဝတ်ႉၵူၺ်း။ မိူဝ်ႈပၢၼ်လူင်ပွင်ၸိုင်ႈ NLD ၼၼ်ႉတႄႉ ႁဵတ်း Energy to Power ဝၢင်းၽႅၼ်သေ ၸႂ်ႉတိုဝ်းမႃး။ ၵမ်းၼႆႉတႄႉ တႃႇတေဢဝ်ႁႅင်းသႅင်လႅတ်ႇသေ ဝၢင်းၽႅၼ်ႁဵတ်းပဵၼ်ၾႆးၾႃႉၼႆၵေႃႈ ဢမ်ႇၸၢင်ႈၽေႃႇၼမ်ႉၼႄတူဝ်မၼ်းလႆႈယဝ်ႉ။ ၸိူဝ်းၼႆႉ မိူဝ်းၼႃႈတေသိုပ်ႇပဵၼ်ၸိူင်ႉႁိုဝ်ၵႂႃႇထႅင်ႈ ဢၼ်ဝႃႈၼၼ်ႉ ႁဝ်းၶႃႈလူဝ်ႇလႆႈဢွၼ်ၵၼ်ၾၢင်ႉသေ ပႂ်ႉတူၺ်းၵူၺ်းၶႃႈယဝ်ႉ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈၶဝ်ႈမႃးထွမ်ႇငိၼ်းသဵင်ႁႅင်းမႂ်ႇႁဝ်းၶဝ်တင်းသဵင်ႈယူႇၶႃႈ။ မႂ်ႇသုင်ၶႃႈ။